ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈပီႈပႃႈပႃႈၼွင်ႉၼွင်ႉၶဝ် ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈ ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ မႃးႁဵၼ်းလီၶႄႇၸွမ်းၵၼ် ဝၼ်းၶေႃႈသွင်ၶေႃႈၶႃႈၼေႃႈ။ သိုဝ်ႈပဵၼ် သိုဝ်ႈပဵၼ် သိုဝ်ႈၸဵဝ်းတိူဝ်ႉ သိုဝ်ႈပဵၼ် သိုဝ်ႈၸဵဝ်းတိူဝ်ႉ သိုဝ်ႈပဵၼ် သိုဝ်ႈၸဵဝ်းတိူဝ်ႉ သီႇၸဵင်ႇၼႆၶႃႈၼေႃႈ။ ၵႂၢမ်းတႆးတေပွင်ႇဝႃႈ သီႇၸဵင်ႇ မိူၼ်ၸိူင်ႉသီႇၽၢႆႇၼၼ်ႉၶႃႈၼေႃႈ။ သီႇၸဵင်ႇၼႆၶႃႈၼေႃႈ သီႇၸဵင်ႇၼႆၶႃႈ။ ႁၢဝ်တိူဝ်ႉ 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 လီ လီၼႆၶႃႈၼေႃႈ။ ဢၼ်ၼႆႉလီၼႃႇ ၸိူင်ႉၼႆၶႃႈၼေႃႈ။ လီၼႆၶႃႈၼေႃႈ။ ၵႂၢမ်းတႆးတေပွင်ႇဝႃႈ လီၼႆၶႃႈ။ ႁွႆတိူဝ်ႉ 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 ဢမ်ႇလီၼႆၶႃႈၼေႃႈ။ ဢမ်ႇလီၼႆၶႃႈၼေႃႈ။ ၵႂၢမ်းတႆးတေပွင်ႇဝႃႈ ဢမ်ႇလီၼႆၶႃႈ။ ႁွႆတိူဝ်ႉၼႆ ႁွႆတိူဝ်ႉၼႆ ၵႂၢမ်းတႆးတေပွင်ႇဝႃႈ ဢမ်ႇလီၼႆၶႃႈၼေႃႈ။ သိၼ်တိူဝ်ႉ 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 ဢၼ်မႂ်ႇ ၵႂၢမ်းတႆးတေပွင်ႇဝႃႈ ဢၼ်မႂ်ႇၼႆၶႃႈၼေႃႈ။ သိၼ်တိူဝ်ႉၼႆ ဢၼ်မႂ်ႇၼႆၶႃႈ။ ထႅင်ႈၵမ်းၶႃႈၼေႃႈ။ သိုဝ်ႈပဵၼ် သိုဝ်ႈၸဵဝ်းတိူဝ်ႉ သိုဝ်ႈပဵၼ် သိုဝ်ႈၸဵဝ်းတိူဝ်ႉ သီႇၸဵင်ႇၼႆၶႃႈၼေႃႈ။ ႁၢဝ်တိူဝ်ႉ ႁၢဝ်တိူဝ်ႉ လီ ႁွႆတိူဝ်ႉ ႁွႆတိူဝ်ႉ ဢမ်ႇလီၼႆၶႃႈၼေႃႈ။ သိၼ်တိူဝ်ႉ သိၼ်တိူဝ်ႉ ဢၼ်မႂ်ႇ။ ဢေႃႈၶႃႈ ၼႃႈသွင်ၼႆၶႃႈၼေႃႈ ၵမ်းၼႆႉၶႃႈၼေႃႈ။ ၸိဝ်တိူဝ်ႉ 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 ဢၼ်ၵဝ်ႇၼႆၶႃႈၼေႃႈ။ ဢၼ်ၵဝ်ႇ ၵႂၢမ်းတႆးတေပွင်ႇဝႃႈ ဢၼ်ၵဝ်ႇ။ ၸိဝ်တိူဝ်ႉ ဢၼ်ၵဝ်ႇ။ လဵင်တိူဝ်ႉ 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 ၾႃႉလႅင်း ၾႃႉလႅင်းပၢင်ႇမႃး မိူၼ်ၸိူင်ႉၼႆၶႃႈၼေႃႈ။ ၾႃႉလႅင်း ၸိူင်ႉၼႆၶႃႈၼေႃႈ။ ဢၢၼ်ႇတိူဝ်ႉ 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 လပ်းသိင်ႇ ယူႇၼႆၶႃႈၼေႃႈ။ လပ်းသိင်ႇ လပ်းသိင်ႇ။ ယိင်ႇတိူဝ်ႉ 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 ၶႅင် ဢၼ်ၼႆႉၶႅင်ၼႃႇ ၶႅင်မိူၼ်ႁိၼ် ၸိူင်ႉၼႆၶႃႈၼေႃႈ။ ၶႅင် ၸိူင်ႉၼႆၶႃႈ။ ၸိဝ်တိူဝ်ႉ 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 ဢၼ်ၵဝ်ႇ။ လဵင်တိူဝ်ႉ လဵင်တိူဝ်ႉ ၾႃႉလႅင်း ၾႃႉလႅင်းၼႆၶႃႈၼေႃႈ။ ဢၢၼ်ႇတိူဝ်ႉ ဢၢၼ်ႇတိူဝ်ႉ လပ်းသိင်ႇ။ ယိင်ႇတိူဝ်ႉ ယိင်ႇတိူဝ်ႉ ၶႅင်။ ထႅင်ႈၵမ်းၶႃႈၼေႃႈ။ ၸိဝ်တိူဝ်ႉ ၸိဝ်တိူဝ်ႉ ဢၼ်ၵဝ်ႇ။ လဵင်တိူဝ်ႉ လဵင်တိူဝ်ႉ ၾႃႉလႅင်းၼႆၶႃႈၼေႃႈ။ ၾႃႉလႅင်းပၢင်ႇမႃး ၸိူင်ႉၼႆၶႃႈၼေႃႈ။ ဢၢၼ်ႇတိူဝ်ႉ ဢၢၼ်ႇတိူဝ်ႉ လပ်းသိင်ႇ။ ယိင်ႇတိူဝ်ႉ ၶႅင်။ ဢေႃႈၶႃႈ ယဝ်ႉၵေႃႈ ပေႃးဝႃႈႁဵၼ်းၵၼ်ၸွမ်းၵၼ်ယဝ်ႉ ယႃႇပေလိုမ်းၵူတ်းသျႄးၶႃႈၼေႃႈ။ ပေႃးဝႃႈသွၼ်တီႈၼႂ်းယူႇထုပ်ႉၶႃႈၼေႃႈ ယႃႇပေလိုမ်းၵူတ်းတိတ်းတၢမ်းၵၼ်ဝႆႉၶႃႈ။ ပေႃးဝႃႈႁဵၼ်းၵၼ်ၸွမ်းတီႈၼႂ်းတိၵ်ႉတွၵ်ႉၶႃႈၼေႃႈ ယႃႇပေလိုမ်းၵူတ်းထုၵ်ႇၸႂ် ၵူတ်းတိတ်းတၢမ်းၵၼ်ဝႆႉၶႃႈၼေႃႈ။ ပေႃးဝႃႈသွၼ်တီႈၼႂ်းၾဵတ်ႉပုၵ်ႉၶႃႈၼေႃႈ ယႃႇပေလိုမ်းၵူတ်းသျႄးၶႃႈၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ တီႈမႃးႁဵၼ်းၵၼ်ၸွမ်းၵၼ် ဝၼ်းၶေႃႈသွင်ၶေႃႈၶႃႈၼေႃႈ။ မႂ်ႇသုင်ၶႃႈ။